ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ၊ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈၼႆႉၶႃႈၼေႃႈ၊ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမီး ၽႃႇသႃႇထႆး လိၵ်ႈထႆး ၵႂၢမ်းထႆး ၸိူဝ်းမေႃဝႆးၼႆႉၶႃႈၼေႃႈ၊ ဢၼ်ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေလႆႈႁၢင်ႈႁႅၼ်းမႃး တေမီးၶေႃႈၵႂၢမ်းဝႃႈ หรือยัง ၼႆႉၶႃႈၼေႃႈ၊ หรือยัง ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ၶေႃႈၵႂၢမ်းဢၼ်ၼႆႉ မၼ်းၸႂ်ႉၸိူင်ႉႁိုဝ်လၢႆလၢႆၼႆႉၶႃႈၼေႃႈ၊ ႁဝ်းၶႃႈမႃးတူၺ်းၵႂႃႇၸွမ်းၵၼ်လႆႈၼႆႉၶႃႈၼေႃႈ။ ဢေႃႈၶႃႈ ၵွၼ်ႇပီႈၼွင်ႉၶဝ်တေၶဝ်ႈမႃးတူၺ်းၸွမ်းၵၼ်ၼႆႉၶႃႈၼေႃႈ၊ ၵေႃႈသင်ၸိူဝ်ႉၽႂ်ၶဝ်ႈမႃးတူၺ်းယဝ်ႉၼႆၵေႃႈ ယႃႇလိုမ်း တဵၵ်းတိတ်းတၢမ်းၼႆႉၶႃႈၼေႃႈ၊ တဵၵ်းလၢႆႉၶ်ၼႆႉၶႃႈၼေႃႈ၊ ဢမ်ႇၼၼ်ၵေႃႈ တဵၵ်း ၾေႃးလူဝ်းၼႆႉၶႃႈၼေႃႈ၊ မီးတင်း ၾဵတ်ႉပုၵ်ႉ ၾႅၼ်ႇပဵတ်ႉၼႆႉၶႃႈၼေႃႈ၊ ယဝ်ႉၵေႃႈတေမီး ယူႇထုပ်ႉၼႆႉၶႃႈၼေႃႈ၊ ယူႇထုပ်ႉ ဢၼ်ပီႈၼွင်ႉၶဝ်ၶႃႈတူၺ်းယူႇၼႆႉၶႃႈၼေႃႈ၊ ၵေႃႈတေမီး SAI ၼႆႉၶႃႈၼေႃႈ၊ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉၼႆႉၶႃႈၼေႃႈ၊ တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆႉၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ထိုင်ယႂ်ႇၼမ်ၼႆႉၶႃႈၼေႃႈ တီႈၶဝ်ႈမႃးတူၺ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ ၶႃႈလႆႈႁၢင်ႈႁႅၼ်းမႃးၼႆႉၶႃႈၼေႃႈ၊ တေမီးၶေႃႈၵႂၢမ်းဝႃႈ หรือยัง ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းၸွမ်းၵၼ်ၼႆႉၶႃႈၼေႃႈ၊ မီးသင်လၢႆလၢႆၼႆႉၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ် တေမေႃဝႆးဝႆးၼၼ်ႉၼႆႉၶႃႈၼေႃႈ၊ ဢၼ်ၼႆႉၵေႃႈ ၶႃႈတေမႃးသပ်းလႅင်းၼႄပႃး ဝၼ်းဢိတ်းဢိတ်းၼႆႉၶႃႈၼေႃႈ။ ၼင်ႇႁိုဝ်ပေႃးတေၵိုင်ႇငၢမ်ႇ တီႈဝႃႈ လိၵ်ႈထႆး ၵႂၢမ်းထႆး ၸိူဝ်းမေႃဝႆးၼႆႉၶႃႈၼေႃႈ၊ ႁႂ်ႈၸိူဝ်းမေႃဝႆးၼၼ်ႉၼႆႉၶႃႈၼေႃႈ၊ ႁဝ်းၶႃႈၵေႃႈတေမီးၵၢၼ်ၽိုၵ်းတႅမ်ႈ ၵၢၼ်ၽိုၵ်းဢၢၼ်ႇၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈတေမီးၶေႃႈၵႂၢမ်းမၢင်ၸိူဝ်းၼႆႉၶႃႈၼေႃႈ၊ ၼင်ႇႁိုဝ်ႁဝ်းၶႃႈတေပွင်ႇၸႂ်ငၢႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေမီးၶေႃႈၵႂၢမ်းဝႃႈ หรือยัง ၼႆႉၶႃႈၼေႃႈ။ ဢၼ်ၼႆႉႁဝ်းမႃးတီႈဢၼ်မိူၼ်ၵႂၢမ်းတႆးႁဝ်းၶႃႈ ငၢႆႈငၢႆႈၵွၼ်ႇၼႆႉၶႃႈၼေႃႈ။ ဢၼ်ၼႆႉတေဝႃႈ แล้วแล้ว ၼႆႉၶႃႈၼေႃႈ၊ แล้วแล้ว ၵေႃႈပွင်ႇဝႃႈ ယဝ်ႉယဝ်ႉ ၼႆႉၶႃႈၼေႃႈ။ ယဝ်ႉယဝ်ႉ ၼႆႉၶႃႈၼေႃႈ။ တီႈတႄႉမၼ်းၵေႃႈပဵၼ် ယဝ်ႉယဝ်ႉ တင်းသွင်တူဝ်ၼၼ်ႉၶႃႈၼေႃႈ။ ၵူၺ်းၵႃႈ သဵင်မၼ်းတေ တူဝ်တၢင်းလင် သဵင်မၼ်းတေ သုင်ၵႂႃႇဢိတ်းၼိုင်ႈၼႆႉၶႃႈၼေႃႈ။ แล้วแล้ว ၼႆႉၶႃႈၼေႃႈ၊ မၼ်းတေမီး แล้วแล้ว ၼႆႉၶႃႈၼေႃႈ။ ၵေႃႈ ပေႃးတႅမ်ႈလႆႈတႅမ်ႈဝႃႈ แล้วแล้ว ၼႆႉ တႅမ်ႈမိူၼ်ၵၼ်ၼႆႉၶႃႈၼေႃႈ။ လိၵ်ႈထႆးၼႆႉၶႃႈၼေႃႈ၊ ဢၼ်ၼႆႉၶႃႈၼေႃႈ မၼ်းတေတႅမ်ႈမိူၼ်ၵၼ်ၼႆႉၶႃႈ။ ပေႃးဝႃႈဢွၵ်ႇသဵင်ၼႆႉ ဢွၵ်ႇသဵင်တႅမ်ႈမိူၼ်ၵၼ်ၼႆႉၶႃႈၼေႃႈ။ แล้วแล้ว ၼႆႉၶႃႈၼေႃႈ။ ပေႃးဝႃႈၵႂၢမ်းတႆးၵေႃႈတေဝႃႈ ယဝ်ႉယဝ်ႉ ၼႆႉၶႃႈၼေႃႈ၊ ယဝ်ႉယဝ်ႉ ၼႆႉၶႃႈၼေႃႈ။ ပေႃးဝႃႈမႃးထႅဝ်တီႈသွင်ၼႆႉ မၼ်းတေမီးတီႈၼႆႈၼႆႉၶႃႈၼေႃႈ။ แล้วหรือยัง ၼႆႉၶႃႈၼေႃႈ။ แล้ว ၼႆႉၶႃႈၼေႃႈ၊ ဢၼ်ၼႆႉ လႃႉ လႃႉ ၼႆႉၶႃႈၼေႃႈ၊ ဢၼ်ၼႆႉ လေႃးလိင်း ၼႆႉၶႃႈၼေႃႈ၊ လေႃး လႃႉ ဢႄတၢင်ႇ ၼႆႉၶႃႈၼေႃႈ၊ သရႃႉဢႄ ယူႇတၢင်းၼႃႈ ၼႆႉၶႃႈ၊ လေႃး ဢႄ ဝေႃး ၼႆႉၶႃႈ၊ แล้ว ၼႆႉၶႃႈၼေႃႈ၊ မႆႉထူဝ်း แล้ว ၼႆႉၶႃႈၼေႃႈ၊ แล้ว ၼႆႉၶႃႈၼေႃႈ။ ၵေႃႈမိူၼ် လႃႉ ဢႄတၢင်ႇ ဝႃႉၽႅတ်ႈ ၸမ်ႈတၢင်ႇ แล้ว ၼႆႉၶႃႈၼေႃႈ။ แล้วหรือยัง ၼႆႉၶႃႈၼေႃႈ။ แล้วหรือยัง ၼႆႉၶႃႈၼေႃႈ၊ တႅမ်ႈၽႃႇသႃႇထႆးပႃး ၽႃႇသႃႇလိၵ်ႈတႆးပႃး ၼႆႉၶႃႈၼေႃႈ။ ဢေႃႈ မၼ်းၵေႃႈပွင်ႇဝႃႈ ယဝ်ႉယဝ်ႉႁႃႉ ၼႆႉၶႃႈၼေႃႈ။ แล้วหรือยัง ၼႆႉၶႃႈၼေႃႈ၊ မၼ်းတေပဵၼ် ၽႃႇသႃႇ ၵႂၢမ်းထၢမ် ၼႆႉၶႃႈၼေႃႈ၊ ၵႂၢမ်းထၢမ် ၼႆႉၶႃႈၼေႃႈ။ ယဝ်ႉယဝ်ႉႁႃႉ ၼႆႉ မၼ်းတေပဵၼ်ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ แล้วหรือยัง ၼႆႉၶႃႈၼေႃႈ၊ หรือยัง ၼႆႉ မၼ်းတေမႃးသပ်းလႅင်းၼႄတၢင်းတႂ်ႈၼႆႉ ထႅင်ႈထႅဝ်ၼိုင်ႈ ၼႆႉၶႃႈၼေႃႈ။ แล้วหรือยัง ၼႆႉ ยัง ၼႆႉ မိူၼ်ၼင်ႇဝႃႈ ယင်းဢမ်ႇပႆႇလႆႈႁဵတ်း ယင်းဢမ်ႇပႆႇလႆႈၵႂႃႇ ယင်းဢမ်ႇပႆႇလႆႈၵိၼ် ၼႆႉၶႃႈၼေႃႈ။ ยัง ၼႆႉၶႃႈၼေႃႈ၊ ยัง ၼႆႉၶႃႈၼေႃႈ။ ၵေႃႈ ယင်းတိုၵ်ႉႁဵတ်းယူႇ ယင်းတိုၵ်ႉၵိၼ်ယူႇ ၼႆၵေႃႈလႆႈ ၼႆႉၶႃႈၼေႃႈ။ ယင်းဢမ်ႇပႆႇလႆႈၵႂႃႇ ဢမ်ႇပႆႇလႆႈၵိၼ် ၼႆႉၶႃႈၼေႃႈ။ တီႈၼႆႈၵေႃႈတေမီး แล้วหรือยัง ၼႆႉၶႃႈၼေႃႈ။ မၼ်းတေမႃးမိူၼ်ၼင်ႇထႅဝ်တၢင်းၼိူဝ် ၼႆႉၶႃႈၼေႃႈ။ แล้วหรือยัง ၼႆႉၶႃႈၼေႃႈ။ ၵေႃႈၶႂ်ႈမၢႆၵႂၢမ်းဝႃႈ ပေႃးႁဝ်းမႃး ဢဝ်ၽၢတ်ႇၵၼ်ၼႆ မၼ်းတေပဵၼ်ဝႃႈ แล้วหรือ หรือ ၼႆႉၶႃႈၼေႃႈ၊ ยังไม่แล้ว ၼႆႉၶႃႈၼေႃႈ။ ၵေႃႈ ပေႃးတီႈတႄႉ မၼ်းၵေႃႈၶႂ်ႈထၢမ်ဝႃႈၸိူင်ႉၼႆၶႃႈၼေႃႈ၊ ၶေႃႈၵႂၢမ်းတဵမ် ၵူၺ်းၵႃႈ ပိူၼ်ႈတေၸႂ်ႉပွတ်းပွတ်း ၼႆႉၶႃႈၼေႃႈ။ မၼ်းတေဝႃႈ แล้วหรือยัง ၼႆႉၶႃႈၼေႃႈ။ တီႈတႄႉ ထၢမ်ပွတ်းပွတ်း ၼႆႉၶႃႈၼေႃႈ၊ တီႈပိူၼ်ႈၸႂ်ႉၵၼ်ၵူႈဝၼ်း ၼႆႉၶႃႈၼေႃႈ။ ပိူၼ်ႈဢမ်ႇမႃးတႅမ်ႈတီႈဝႃႈ แล้วหรือยังไม่แล้ว ၼႆႉၶႃႈၼေႃႈ၊ แล้วหรือยังไม่แล้ว ၼႆႉၶႃႈၼေႃႈ။ ဢၼ်ၼႆႉ ၶဝ်ၵေႃႈတေဢမ်ႇမႃးထၢမ်ၸိူင်ႉၼႆ ၼႆႉၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉ ၶဝ်ႁဵတ်းႁႂ်ႈပွင်ႇၸႂ်ဝႆႉ ၼႆႉၶႃႈၼေႃႈ။ แล้วหรือยังไม่แล้ว ၵေႃႈမၢႆၵႂၢမ်းဝႃႈ ယဝ်ႉႁိုဝ် ဢမ်ႇပႆႇယဝ်ႉ ၼႆႉၶႃႈၼေႃႈ။ ၵေႃႈ ယဝ်ႉႁိုဝ် ဢမ်ႇပႆႇယဝ်ႉ ၼႂ်းၵႂၢမ်းတႆးႁဝ်းၶႃႈၵေႃႈ ပေႃးဝႃႈမႃး လၢတ်ႈတီႈဢၼ်ငၢႆႈငၢႆႈၵေႃႈ မၢႆၵႂၢမ်းပွတ်းပွတ်းၵေႃႈ တေဝႃႈ ယဝ်ႉယဝ်ႉႁႃႉ ၼၼ်ႉမိူၼ်ၵၼ်ၵူၺ်းၼင်ႇၵဝ်ႇ ၼႆႉၶႃႈၼေႃႈ။ မၼ်းတေဝႃႈ ယဝ်ႉႁိုဝ် ဢမ်ႇပႆႇယဝ်ႉ ၼႆႉၶႃႈၼေႃႈ။ ယွၼ်ႉပိူဝ်ႈမၼ်းၶႂ်ႈႁူႉဝႃႈ ယဝ်ႉဢမ်ႇယဝ်ႉ ၼႆႉၶႃႈၼေႃႈ။ ၵေႃႈထၢမ်ဝႃႈ ယဝ်ႉယဝ်ႉႁႃႉ ၼႆၵေႃႈ ပွတ်းပွတ်းၵေႃႈ ပွင်ႇၸႂ်ၵမ်းလဵဝ် ၼႆႉၶႃႈၼေႃႈ။ ပေႃးဝႃႈလၢႆးတႅမ်ႈလိၵ်ႈမၼ်း မၼ်းတေမိူၼ်ၸိူင်ႉ ၶႂ်ႈမၢႆထိုင်ဝႃႈ ยัง ၼႆႉၶႃႈၼေႃႈ။ ပေႃးႁဝ်းၶႃႈတႅမ်ႈလိၵ်ႈထႆး မၼ်းတေၶိုၼ်ႈဝႃႈ แล้วหรือยัง ၼႆႉၶႃႈ။ ยัง ၼၼ်ႉ မၼ်းတေမီး ยัง မၼ်းတၢင်းလင် ၸိူင်ႉၼႆၵေႃႈ မၼ်းပဵၼ်ၵႂၢမ်းထၢမ် ၼႆႉၶႃႈၼေႃႈ။ แล้วหรือยัง ၵေႃႈ ยัง တၢင်းလင်ၼႆႉၵေႃႈ မိူၼ်ဝႃႈ ยังไม่แล้ว ၼႆႉၶႃႈၼေႃႈ။ แล้วหรือยังไม่แล้ว ယဝ်ႉႁိုဝ် ဢမ်ႇပႆႇယဝ်ႉ ၼၼ်ႉၶႃႈၼေႃႈ။ ၵေႃႈပွင်ႇဝႃႈ แล้วหรือยัง ၼႆလၢႆလၢႆၵေႃႈၼႃႇ ဢမ်ႇပႆႇယဝ်ႉ တၢင်းလင်ၼၼ်ႉတႄႉၵေႃႈ ပိူၼ်ႈတေဢမ်ႇလၢတ်ႈပႃးယဝ်ႉ ၼႆႉၶႃႈၼေႃႈ။ မၼ်းမိူၼ်ၸိူင်ႉၼင်ႇ တီႈၼႆႈ ၼႆႉၶႃႈၼေႃႈ။ แล้ว หรือยังไม่แล้ว ၼႆၶႃႈၼေႃႈ။ မၼ်းၼႆႉ မၢႆၵႂၢမ်းဝႃႈၸိူင်ႉၼၼ် ၼႆၶႃႈၼေႃႈ။ ယဝ်ႉ ႁိုဝ် ဢမ်ႇပႆႇယဝ်ႉ ၼႆၼၼ်ႉၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းၶႃႈလၢတ်ႈတႄႉတႄႉ ဢၼ်ၸႂ်ႉၵူႈဝၼ်းၵေႃႈ ပွၵ်ႈဝႃႈ แล้วหรือยัง ၼႆၶႃႈၼေႃႈ။ ထၢမ်ပွတ်းပွတ်းၵူၺ်း ၼႆၶႃႈၼေႃႈ။ တၢင်းလင်ၼႆႉ တေဢမ်ႇတေႃႇယၢဝ်း ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၵေႃႈ မိူၼ်ၸိူင်ႉတီႈၼႆႈၵေႃႈ ပိူၼ်ႈတေထၢမ်ဝႃႈ กินข้าวแล้วหรือยัง ၼႆၶႃႈၼေႃႈ။ กินข้าว ၼႆၶႃႈၼေႃႈ။ แล้วหรือยัง ၼႆၶႃႈၼေႃႈ။ ၵေႃႈတီႈပွင်ႇၵေႃႈဝႃႈ กินข้าว ၶဝ် ပေႃးဝႃႈ ၶဝ်ႈၼႆႉၶႃႈၼႃႇ ၶဝ်ႈၼႆႉ မၼ်းတေပဵၼ် ၶဝ်တေဢွၵ်ႇသဵင်ဝႃႈ ข้าว ၼႆၶႃႈၼေႃႈ။ တေမီး ၶ ဢႃပွတ်း ဝ ၽႅတ်ႈ ၼႆၶႃႈၼေႃႈ။ ၸမ်ႈတႂ်ႈ ข้าว ၼႆၶႃႈၼေႃႈ။ ၶ ဢႃပွတ်း ဝ ၽႅတ်ႈ ဢွၵ်ႇ ၸမ်ႈတႂ်ႈ ข้าว ၼႆၶႃႈၼေႃႈ။ ပေႃးႁဝ်းၶႃႈဝႃႈ กินข้าว ၼႆၼၼ်ႉ မၼ်းတေပွင်ႇယူႇ ၼႆၶႃႈၼေႃႈ။ ၵူၺ်းၵႃႈ သဵင် ၼမ်ႉသဵင် တီႈႁဝ်းၶႃႈလၢတ်ႈၼၼ်ႉ မၼ်းတေဢမ်ႇမိူၼ်ၵူၼ်းထႆး ၼႆၶႃႈၼေႃႈ။ ႁဝ်းၵေႃႈ ၶတ်းၸႂ် ၼႆၶႃႈၼေႃႈ။ လၢတ်ႈႁႂ်ႈမၼ်းပီႈမိူၼ်ပိူၼ်ႈ ၼႆၶႃႈၼေႃႈ။ ပေႃးဝႃႈမႃးယူႇၼႂ်းမိူင်းပိူၼ်ႈ ၼႆၶႃႈၼေႃႈ ႁဝ်းၵေႃႈတေလႆႈ ၵျၢင်ႉၵႂၢမ်းပိူၼ်ႈၶိုၼ်ႈ ၼႆၶႃႈၼေႃႈ။ ဢဝ်သဵင်တီႈလႂ်တီႈၼၼ်ႈ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ယူႇမိူင်းလႂ် ဢဝ်မွၵ်ႇမိူင်းၼၼ်ႉပၵ်းၼၼ်ႉၶႃႈၼေႃႈ။ ႁဝ်းၶႃႈပွင်ႇၸႂ်ၵေႃႈ ၵူၺ်းၵႃႈ ႁဝ်းၶႃႈၶတ်းၸႂ်သဵင်မၼ်း ႁႂ်ႈမၼ်းမိူၼ်ပိူၼ်ႈ ၼႆၶႃႈၼေႃႈ။ ပိူၼ်ႈၵေႃႈတေဢမ်ႇၵွင်ႈ ၼႆၶႃႈၼေႃႈ။ မၢင်ၵေႃႉပိူၼ်ႈ ထွမ်ႇယဝ်ႉ မၼ်းတေၶတ်းႁူပိူၼ်ႈ ၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈပိူၼ်ႈယၢမ်ႈငိၼ်း ၼႆၶႃႈၼေႃႈ။ ပိူၼ်ႈယူႇၵပ်းၵူၼ်းထႆးမႃးတင်း ၸူဝ်ႈပၢၼ်ပိူၼ်ႈ ၼႆၶႃႈၼေႃႈ။ ႁဝ်းႁဝ်းယူႇတၢင်းၼွၵ်ႈသေမႃး ၼႆၶႃႈၼေႃႈ။ မၼ်းၵေႃႈ ပေႃးႁဝ်းၶႃႈ ဢမ်ႇၸႂ်ႈၽႃႇသႃႇၸဝ်ႈၶွင် ၽႃႇသႃႇၵႂၢမ်းလၢတ်ႈၼႆႉ မၼ်းတေ ဢမ်ႇမိူၼ်ၶဝ် ၼႆၶႃႈၼေႃႈ။ မိူၼ်ၸဝ်ႈၶွင်ၽႃႇသႃႇ မၼ်းလၢတ်ႈတၢင်းၵူၺ်းၼၼ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၵ တၢင်ႇ ၼ ၽႅတ်ႈ กิน ၼႆၶႃႈၼေႃႈ။ ၵ ဢိ ၼေႃ กิน ၼႆၶႃႈၼေႃႈ။ ဢၼ်ၼႆႉ ข้าว ၼႆၶႃႈၼေႃႈ။ ၶ ဢႃပွတ်း ဝ ၽႅတ်ႈ ၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈ ၼႆၶႃႈၼေႃႈ။ တေမီး ၶ ဢႃ ဝေႃ ၼႆၶႃႈ။ ข้าว ไม้เอก ข้าว ၼႆၶႃႈ။ กินข้าวแล้วหรือยัง ၼႆၶႃႈၼေႃႈ။ ၵေႃႈ กินข้าวแล้วหรือยัง ၵေႃႈ မၢႆၵႂၢမ်းၵေႃႈပွင်ႇဝႃႈ ၵိၼ်ၶဝ်ႈယဝ်ႉယဝ်ႉႁႃႉ ၼႆၶႃႈၼေႃႈ။ ငၢႆႈႁႂ်ႈပိူၼ်ႈ ၼႆၶႃႈၼေႃႈ။ กินข้าวယဝ်ႉယဝ်ႉႁႃႉ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၵိၼ်ၶဝ်ႈယဝ်ႉႁႃႉ ၼႆၶႃႈၼေႃႈ။ ၵေႃႈပွင်ႇဢၼ်လဵဝ်ၵၼ် ၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈ ပေႃးႁဝ်းၶႃႈတေပိၼ်ႇသိုဝ်ႈသိုဝ်ႈ ၼႆၶႃႈၼေႃႈ ၵေႃႈတေပဵၼ် กินข้าวแล้วหรือยัง ၼႆၵေႃႈတေပဵၼ် กินข้าวแล้ว ယဝ်ႉယဝ်ႉႁႃႉ ၼႆၶႃႈၼေႃႈ။ หรือยัง ၼႆၵေႃႈ မၢႆၵႂၢမ်းဝႃႈ กินข้าวแล้วหรือยังไม่กิน ၼႆၶႃႈၼေႃႈ။ တၢင်းလင်မၼ်းၼၼ်ႉ ပေႃးဝႃႈ သိပ်းတေႃႇၵႂႃႇ ยัง ဢၼ်ၼႆႉၵေႃႈ ยังไม่กิน ၼႆၶႃႈၼေႃႈ။ กินข้าวแล้วหรือยังไม่กิน ၼႆၶႃႈၼေႃႈ။ ပေႃးၸိူင်ႉၼၼ်ၼႆ မၼ်းၵေႃႈတေပဵၼ်ၸိူင်ႉၼၼ် ၼႆၶႃႈၼေႃႈ။ ၵႂၢမ်းတႆးၵေႃႈတေဝႃႈ ၵိၼ်ၶဝ်ႈယဝ်ႉႁိုဝ် ဢမ်ႇပႆႇၵိၼ် ၼႆၶႃႈၼေႃႈ။ ၵူၺ်းၵႃႈ ပေႃးထၢမ်ပွတ်းပွတ်းၵေႃႈတေဝႃႈ กินข้าวယဝ်ႉယဝ်ႉႁႃႉ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပွတ်းၵႂႃႇၼႂ်းထႅင်ႈဢိတ်းၵေႃႈ กินข้าวယဝ်ႉႁႃႉ ၼႆၶႃႈၼေႃႈ။ ဢေႃႈၶႃႈ မၼ်းတေမီးယူႇတီႈႁဝ်းၶႂ်ႈလၢတ်ႈ ၼႆၶႃႈၼေႃႈ။ ၶႂ်ႈလၢတ်ႈဢဝ်ယၢဝ်း ဢဝ်ပွတ်းၵေႃႈလႆႈ ၼႆၶႃႈၼေႃႈ။ ၵမ်ႈၽွင်ႈၵေႃႈတေလၢတ်ႈတီႈၵႆမႃး ၵမ်ႈၽွင်ႈၵေႃႈတေလၢတ်ႈတီႈၸမ်မၼ်းၵႅပ်ႈၵႅပ်ႈ ၼႆၶႃႈၼေႃႈ။ မၢင်ၵေႃႉ ပေႃးတေလၢတ်ႈၼႆ ၶဝ်တေ ၵႂႃႇတေပွင်ႇတီႈဢၼ်ၶဝ်ၶႂ်ႈလၢတ်ႈၼၼ်ႉ ၶဝ်တီႈ ဝူင်ႈၵႂၢင်ႈမႃး ၼႆၶႃႈၼေႃႈ။ ၶဝ်တေလၢတ်ႈတီႈၵႆမႃးတီႈၸမ် ၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ လၢတ်ႈသိုဝ်ႈသိုဝ်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ไปมาหรือยัง ၼႆၶႃႈၼေႃႈ။ ไปมาหรือยัง ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပွင်ႇဝႃႈ หรือยัง ၼႆၶႃႈၼေႃႈ။ တေမီးၽႃႇသႃႇ ၵႂၢမ်းမိူၼ်ၼင်ႇ ၵႂၢမ်းထၢမ်ၼႆႉ ပဵၼ်ၵႂၢမ်းထၢမ်လူၺ်ႈ ပဵၼ်ၶေႃႈၵႂၢမ်းတီႈပဵၼ်ၵႂၢမ်းထၢမ် ၼႆၶႃႈၼေႃႈ။ question ၼႆၶႃႈၼေႃႈ။ ไปมาแล้ว ไปมาหรือยัง ၼႆၶႃႈၼေႃႈ။ ၵေႃႈ ไปมาหรือยัง ၼႆၶႃႈၼေႃႈ။ ယ င ၽႅတ်ႈ ยัง တီႈၼႆႈၶႃႈၼေႃႈ။ ယေႃ ငေႃ မႆႉႁၼ်ဢႃႇၵၢတ်ႇ ยัง ၼႆၶႃႈၼေႃႈ။ หรือ ၼႆႉ หรือ ၼႆႉ တီႈၼႆႈၼႆႉ မၼ်းတေမီး ႁေႃႁိပ်ႇ တၢင်းၼႃႈ ၼႆၶႃႈၼေႃႈ။ ไปมาหรือยัง ၼႆၶႃႈၼေႃႈ။ ပေႃးဢမ်ႇပႃး ႁေႃႁိပ်ႇ တၢင်းၼႃႈ မၼ်းတေပဵၼ် หรือ ၼႆၶႃႈၼေႃႈ။ หรือยัง ၼႆၶႃႈၼေႃႈ။ หรือ ၼႆႉ သဵင်တေပႃးသဵင်ၸမ်ႈၼႃႈၵႂႃႇ။ ဢၼ်ၼႆႉတေဢွၵ်ႇသဵင်ဝႃႈ หรือ ၼႆၶႃႈၼေႃႈ။ ပေႃးပဵၼ်ၵႂၢမ်းတႆးႁဝ်းၶႃႈ မၼ်းတေမိူၼ်တီႈဝႃႈ ႁိုဝ် ၼႆၶႃႈၼေႃႈ။ ႁိုဝ် ၼႆၶႃႈၼေႃႈ။ ၵမ်းတေမႃးထႅင်ႈထႅဝ်တၢင်းလင် ၼႆၶႃႈၼေႃႈ။ ဢၼ်ၼႆႉၵေႃႈ ไปมาหรือยัง ၼႆၶႃႈၼေႃႈ။ ၵေႃႈ ไปมาหรือยัง ပေႃးဝႃႈ หรือยัง ၼႆႉၵေႃႈ မၢႆၵႂၢမ်းတီႈပွင်ႇၵေႃႈဝႃႈ ယဝ်ႉႁႃႉ ၼႆၼၼ်ႉၶႃႈၼေႃႈ။ ၵႂႃႇမႃးယဝ်ႉႁႃႉ ၼႆၶႃႈၼေႃႈ။ ไป ၼႆႉၵေႃႈ ၵႂႃႇ ၼႆၶႃႈၼေႃႈ။ มา ၼႆႉၵေႃႈ မႃး ၼႆၶႃႈၼေႃႈ။ ၵႂႃႇမႃး ၼႆၶႃႈၼေႃႈ။ หรือยัง ၵေႃႈ ယဝ်ႉႁႃႉ ၼႆၶႃႈၼေႃႈ။ ၵေႃႈမၢႆၵႂၢမ်းဝႃႈ ၵႂႃႇမႃးယဝ်ႉႁႃႉ ၼႆၶႃႈၼေႃႈ။ ไปมาหรือยัง ၼႆၶႃႈၼေႃႈ။ ပေႃးဝႃႈၶႂ်ႈယၢဝ်းယၢဝ်းၼႆၵေႃႈ မၼ်းတေတီႈပွင်ႇတေမႃးဝႃႈ ယေႃႈမႃးၸၢၵ်ႇထႅဝ်ၼႆႉၶႃႈၼႃႇ။ ไปมาแล้วหรือยังไม่ไป ၼႆၶႃႈၼေႃႈ။ မၼ်းၵေႃႈတီႈပွင်ႇဝႃႈ ไปมาแล้วหรือยังไม่ได้ไป ၼႆၶႃႈၼေႃႈ။ ၵေႃႈ ၵႂၢမ်းတႆးႁဝ်းၶႃႈၵေႃႈ တေမိူၼ်ၸိူင်ႉဝႃႈ ၵႂႃႇမႃးယဝ်ႉႁိုဝ် ဢမ်ႇပႆ ပႆလႆႈၵႂႃႇၼႆၶႃႈၼေႃႈ။ မၼ်းၵေႃႈဢဝ်မႃးတႅၵ်ႈၼိူင်းၵၼ်ၵမ်းတူဝ်ၼႆၶႃႈၼေႃႈ။ ပႆၼႆၵေႃႈ ၵႂႃႇၼႆၶႃႈၼေႃႈ။ မႃးၼႆၵေႃႈ မႃးၼႆၶႃႈၼေႃႈ။ လႅဝ်ႉၼႆၵေႃႈ လႅဝ်ႉ ယဝ်ႉၼႆၶႃႈၼေႃႈ။ ရိုဝ်ၼႆၵေႃႈ ပွင်ႇဝႃႈ ႁိုဝ်ၼႆၶႃႈၼေႃႈ။ ပဵၼ် ရိုဝ်ၼႆႉ တေပဵၼ် ပွင်ႇၵႂၢမ်းဝႃႈ ႁိုဝ်ၼႆၶႃႈၼေႃႈ။ ပေႃးဝႃႈ ရိုဝ်ယင်းၼႆၵေႃႈ ရိုဝ်ယင်းၼႆၵေႃႈ ယဝ်ႉႁႃႉၼႆ မၼ်းတေပွင်ႇဝႃႈၸိူင်ႉၼၼ်ၵႂႃႇၼႆၶႃႈၼေႃႈ။ ပေႃးသွင်တူဝ်မႃးပွင်ၵၼ်ၼႆၶႃႈၼေႃႈ။ ၵေႃႈ ဢၼ်ၼႆႉၵေႃႈ ၵႂႃႇမႃးယဝ်ႉႁိုဝ် ဢမ်ႇပႆႇလႆႈၵႂႃႇၼႆၶႃႈၼေႃႈ။ ပေႃးဝႃႈတီႈတႄႉၼႆၶႃႈၼေႃႈ ၵႂႃႇမႃးယဝ်ႉႁိုဝ် ဢမ်ႇပႆႇလႆႈၵႂႃႇၼႆ ထၢမ်ၸိူင်ႉၼႆယၢဝ်းယၢဝ်းႁေ ယဝ်ႉၵေႃႈ တၢင်းတီႈဝႃႈ ၵႂႃႇမႃးယဝ်ႉႁႃႉၼႆ ဢၼ်ၵႂႃႇမႃးယဝ်ႉႁႃႉၼႆ မၼ်းတေငၢႆႈၵႂႃႇၼႆၶႃႈၼေႃႈ။ ယူႇတီႈထၢမ်ယၢဝ်းႁိုဝ် ထၢမ်ပွတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉထႅဝ်ၼႆႉ မၼ်းယၢဝ်းၼႆၶႃႈၼေႃႈ။ ယဝ်ႉၵေႃႈ တေယေႃႈမႃးပဵၼ် ဢၼ်တၢင်းၼႆႉၼႆၶႃႈၼေႃႈ။ ၵႂႃႇမႃးယဝ်ႉႁႃႉၼႆၶႃႈၼေႃႈ။ ไปมาหรือยัง ၼႆၶႃႈၼေႃႈ။ ပေႃးဝႃႈၶႂ်ႈယၢဝ်းယၢဝ်း ไปมาหรือยังไม่ไป ไปมาหรือยังไม่ได้ไป ၼႆၶႃႈၼေႃႈ။ ၵႂႃႇမႃးယဝ်ႉႁိုဝ် ဢမ်ႇပႆႇလႆႈၵႂႃႇ ၼႆၶႃႈၼေႃႈ။ ၵေႃႈ ဝူၼ်ႉဝႃႈ ပေႃးဝႃႈဢၢၼ်ႇၼမ်ၼမ်ၼႆ တေၸိူဝ်းမေႃယူႇၼႆၶႃႈၼေႃႈ။ ႁဝ်းၶႃႈလူဝ်ႇႁူႉလၢႆးၵႂႃႇမၼ်းသေ လၢႆးလၢတ်ႈမၼ်းၵူၺ်းၼႆၶႃႈၼေႃႈ။ ႁဝ်းၶႃႈၶႂ်ႈလၢတ်ႈၸိူင်ႉႁိုဝ်ၵေႃႈ လၢတ်ႈၵႂႃႇလႆႈယူႇၼႆၶႃႈၼေႃႈ။ ไปมาหรือยัง ၼႆၶႃႈၼေႃႈ။ ไปมาแล้วหรือยังไม่ได้ไป ၼႆၶႃႈၼေႃႈ။ ဢေႃႈၶႃႈ ၵေႃႈထၢမ်ၸိူင်ႉၼၼ်ၵႂႃႇလႆႈၼႆၶႃႈၼေႃႈ။ ၵႂႃႇမႃးယဝ်ႉႁိုဝ်ၼႆၶႃႈၼေႃႈ။ ႁိုဝ်ၼႆၵေႃႈပဵၼ်ႁိုဝ်ၼႆၶႃႈၼေႃႈ။ မၢင်တီႈမၢင်တီႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈတေမီးထႅင်ႈ ทำหรือยัง ၼႆၶႃႈၼေႃႈ။ ทำ ၼႆၵေႃႈပွင်ႇဝႃႈႁဵတ်းၼႆၶႃႈၼေႃႈ။ ทอ อำ ทำ ဢၼ်ၼႆႉ ဢၼ်ၸမ်ႈၼိူဝ်ၼႆႁေ ယဝ်ႉၵေႃႈ ဢႃပွတ်းၼႆၶႃႈၼေႃႈ တေပဵၼ် ပွင်ၵၼ်သဵင် တေပဵၼ်သရႃႇဢမ်းၼႆၶႃႈၼေႃႈ။ ပေႃးဝႃႈဢဝ် ทอทหาร မႃးသႂ်ႇၵေႃႈ တေပဵၼ် ทำ ၼႆၶႃႈၼေႃႈ။ ทำหรือยัง ၼႆၶႃႈၼေႃႈ။ ทำ ၼႆႉပွင်ႇဝႃႈႁဵတ်းၼႆၶႃႈၼေႃႈ။ ႁဵတ်း ทำหรือยัง ၼႆၶႃႈၼေႃႈ။ ทำหรือยัง ၼႆၶႃႈၼေႃႈ။ ပွင်ႇဝႃႈႁဵတ်းယဝ်ႉႁႃႉၼႆၶႃႈၼေႃႈ။ ทำ ၼႆႉပွင်ႇဝႃႈႁဵတ်းၼႆၶႃႈၼေႃႈ။ หรือยัง ၼႆႉယဝ်ႉႁႃႉၼႆၶႃႈၼေႃႈ။ ပေႃးဝႃႈယၢဝ်းယၢဝ်းၵေႃႈတေပဵၼ် ႁဵတ်းယဝ်ႉႁိုဝ် ဢမ်ႇယဝ်ႉၼႆၶႃႈၼေႃႈ။ ทำหรือยังไม่ทำ ၼႆၶႃႈၼေႃႈ။ မၼ်းတေပွင်ႇဝႃႈၸိူင်ႉၼၼ် ทำหรือยังไม่ทำ ၼႆၵေႃႈ မၼ်းတေယၢဝ်းၸိူင်ႉၼၼ်ၶႃႈၼေႃႈ။ ทำหรือยัง ၼႆ ၶဝ်တေသုတ်းတီႈ ยัง ၼႆၵူၺ်းၼႆၶႃႈၼေႃႈ။ ဢေႃႈၶႃႈ ၵႂၢမ်းတႆးၵေႃႈတေပဵၼ် ႁဵတ်းယဝ်ႉႁႃႉၼႆၶႃႈၼေႃႈ။ ယဝ်ႉၵေႃႈတေပွင်ႇ ပေႃးလၢတ်ႈယၢဝ်းယၢဝ်းၵေႃႈတေပဵၼ် ႁဵတ်းယဝ်ႉႁိုဝ် ဢမ်ႇပႆႇႁဵတ်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ႁဵတ်းယဝ်ႉႁိုဝ် ဢမ်ႇယဝ်ႉၼႆၶႃႈၼေႃႈ။ ႁဵတ်းယဝ်ႉႁိုဝ် ဢမ်ႇပႆႇႁဵတ်းလႄႈ ဢမ်ႇယဝ်ႉၼၼ်ႉ ႁဵတ်းယဝ်ႉႁိုဝ် ဢမ်ႇယဝ်ႉၼၼ်ႉၵေႃႈ လၢတ်ႈၵႂႃႇလၢတ်ႈမႃးၵေႃႈ တေၵွင်ႁင်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဵတ်းယဝ်ႉႁႃႉၼႆၶႃႈၼေႃႈ။ ႁဵတ်းယဝ်ႉႁိုဝ် ဢမ်ႇယဝ်ႉၼႆၶႃႈၼေႃႈ။ ၵေႃႈပွင်ႇဝႃႈ ทำหรือยัง ႁဵတ်းယဝ်ႉႁႃႉၼႆ ငၢႆႈငၢႆႈၼႆၶႃႈၼေႃႈ။ ယဝ်ႉၵေႃႈ ပေႃးႁဝ်းၶႃႈတေၵႂႃႇသိုဝ်ႉၶွင် သိုဝ်ႉသင်ၸိူဝ်းၼႆႉၵေႃႈ ซื้อหรือยัง ၼႆၶႃႈၼေႃႈ။ ซื้อหรือยัง ၼႆၶႃႈၼေႃႈ။ ซื้อ ၵေႃႈပွင်ႇဝႃႈ သိုဝ်ႉၼၼ်ႉၶႃႈၼေႃႈ။ မိူၼ်ၵၼ်ၵူၺ်းၼႆၶႃႈၼေႃႈ။ ဢၼ်ၼႆႉၶဝ်တေၸႂ်ႉ ซอโซ่ ၼႆၶႃႈၼေႃႈ။ ซอ อือ ซอ อือ ซื้อ ၼႆၶႃႈၼေႃႈ။ ဢၼ်ၼႆႉ ဢၼ်ပဵၼ်သရႃႇဢီ ယဝ်ႉၵေႃႈ อออ่าง ၼႆႉတေပဵၼ် သရႃႇဢိုဝ် ၼႆၶႃႈၼေႃႈ။ ไม้เอก ไม้โท တၢင်းၼိူဝ်ၼႆႉၵေႃႈ တေပဵၼ် ซื้อ ၼႆၶႃႈၼေႃႈ။ ซอ อือ ซื้อ ซื้อ ไม้เอก ไม้โท ซื้อ ၼႆၶႃႈၼေႃႈ။ ซื้อหรือยัง ၼႆၶႃႈၼေႃႈ။ ซื้อหรือยัง ၼႆၶႃႈၼေႃႈ။ ၵေႃႈပွင်ႇဝႃႈ သိုဝ်ႉယဝ်ႉႁႃႉ ၼႆၶႃႈၼေႃႈ။ သိုဝ်ႉယဝ်ႉႁႃႉ ၼႆၶႃႈ။ ယဝ်ႉၵေႃႈ ပေႃးဝႃႈ ขาย ၼႆၶႃႈၼေႃႈ။ ဢၼ်ၼႆႉၵေႃႈ ขายหรือยัง ၼႆၶႃႈၼေႃႈ။ ขายหรือยัง ၼႆၶႃႈၼေႃႈ။ ၶ ဢႃပွတ်း ၼႆၶႃႈ ขาย คืน ขาย ၼႆၶႃႈၼေႃႈ။ ၶ ဢႃပွတ်း ၼႆၶႃႈၼေႃႈ။ ယဝ်ႉၵေႃႈ ၵၢႆႇၶိုၼ်း ขาย ၼႆၶႃႈၼေႃႈ။ ၵၢႆႇၶိုၼ်း မၼ်းတေပဵၼ် ยอยักษ์ ၼႆၶႃႈၼေႃႈ။ ၶ ဢႃပွတ်း ၵၢႆႇၶိုၼ်း ขาย ยอยักษ์ ၼႆႉ ပေႃးယူႇတၢင်းလင်ပိူၼ်ႈၸိူင်ႉၼႆ မၼ်းတေပဵၼ်ၵၢႆႇၶိုၼ်းမၼ်း ၼႆၶႃႈၼေႃႈ။ ขายหรือยัง ၼႆၶႃႈၼေႃႈ။ ၶ ဢႃပွတ်း ၵၢႆႇၶိုၼ်း ขาย လႄႈၵေႃႈ รอ ระ ระ ติดต่าง ว แพท หรือ ၼႆၶႃႈၼေႃႈ။ ขายหรือยัง ၼႆၶႃႈၼေႃႈ။ ย แพท ยัง ၼႆၶႃႈၼေႃႈ။ ၵေႃႈပွင်ႇဝႃႈ ขายယဝ်ႉႁႃႉ ၼႆၶႃႈၼေႃႈ။ ပေႃးဝႃႈၶႂ်ႈယၢဝ်းယၢဝ်းၵေႃႈ ขายหรือยังไม่ขาย ပေႃးၸိူင်ႉၼၼ်ၵေႃႈ ပွင်ႇဝႃႈ ขายယဝ်ႉႁိုဝ် ဢမ်ႇပႆႇၶၢႆ ၼႆၶႃႈၼေႃႈ။ မၼ်းတေပဵၼ် ႁိုဝ် ၼႆၵႂႃႇ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ขายယဝ်ႉႁႃႉ ၼႆၶႃႈၼေႃႈ။ ขายหรือยัง ၵေႃႈပွင်ႇဝႃႈ ขายယဝ်ႉႁႃႉ ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ် ทำ ၼႆၶႃႈၼေႃႈ။ ทอ สระอำ ၼႆၶႃႈ။ ทอ อำ ทำ ၼႆၶႃႈၼေႃႈ။ ปะ เอ ด่าง ၼႆၶႃႈၼေႃႈ။ ปอ เอ นอ เป็น ၼႆၶႃႈၼေႃႈ။ เป็น မီးไม้ไต่คู่ ၼႆၶႃႈၼေႃႈ။ ပေႃးဝႃႈ เป็น ၼႆၶႃႈၼေႃႈ။ ทำเป็นหรือยัง ၼႆၶႃႈၼေႃႈ။ ทำเป็นหรือยัง ၼႆၶႃႈၼေႃႈ။ ၶဝ်ၵေႃႈတႅမ်ႈဝႆႉတီႈၼႆႈၶႃႈၼေႃႈ။ ทำเป็นหรือยัง ၼႆၶႃႈၼေႃႈ။ ၵေႃႈပွင်ႇဝႃႈ ပေႃးဝႃႈ ဢဝ်သိုဝ်ႈသိုဝ်ႈၼႆၶႃႈၼေႃႈ။ ทำ ၼႆႉ တေပွင်ႇဝႃႈ ႁဵတ်း တီႈၼႆႈၶႃႈၼေႃႈ။ เป็น ၵေႃႈ ပဵၼ် ၼႆၶႃႈၼေႃႈ။ หรือยัง ၼႆႉ ပွင်ႇဝႃႈ ယဝ်ႉႁႃႉ ၼႆၶႃႈၼေႃႈ။ ทำเป็นหรือยัง ၵေႃႈ ႁဵတ်းပဵၼ်ယဝ်ႉႁႃႉ ၼႆၶႃႈၼေႃႈ။ ႁဵတ်းပဵၼ်ယဝ်ႉႁႃႉ ၼႆၵူၺ်း ၵႂၢမ်းတႆးႁဝ်းၶႃႈ ႁဵတ်းပဵၼ်ယဝ်ႉႁႃႉ ၼႆ ပႆႇမီးၽႂ်ထၢမ် ၼႆၶႃႈၼေႃႈ။ မၼ်းၵေႃႈတေထၢမ်ဝႃႈ မေႃႁဵတ်းယဝ်ႉႁႃႉ ဢမ်ႇၼၼ်ၵေႃႈ ၸွင်ႇမေႃႁဵတ်း ၼႆၶႃႈၼေႃႈ။ ၸွင်ႇမေႃႁဵတ်း ၼႆၶႃႈၼေႃႈ။ ทำเป็นหรือยัง ၼႆၶႃႈၼေႃႈ။ ทำเป็นหรือยัง ၵေႃႈ ပွင်ႇဝႃႈ မေႃႁဵတ်းယဝ်ႉႁႃႉ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ႁဵတ်းပဵၼ်ယဝ်ႉႁႃႉ၊ ဢမ်ႇၼၼ်ၵေႃႈ ၸွင်ႇမေႃႁဵတ်း ၼႆၶႃႈၼေႃႈ။ ၸွင်ႇ ၼႆၶႃႈၼေႃႈ၊ မိူၼ်ၵၼ်ၵႂၢမ်းထၢမ် ၼႆၶႃႈၼေႃႈ။ ทำเป็นหรือยัง ၵေႃႈ မေႃႁဵတ်းယဝ်ႉႁႃႉ၊ ႁဵတ်းပဵၼ်ယဝ်ႉႁႃႉ၊ ၸွင်ႇမေႃႁဵတ်း ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တီႈၼႆႈၼႆႉ တေမီးမႃးထႅင်ႈဝႃႈ ได้หรือยัง ၼႆၶႃႈၼေႃႈ။ ได้หรือยัง ၼႆၶႃႈၼေႃႈ။ ၵေႃႈပွင်ႇဝႃႈ ได้ ၼႆၶႃႈၼေႃႈ။ ၶဝ်တေဢွၵ်ႇသဵင်ဝႃႈ ได้ ได้ ၼႆၶႃႈၼေႃႈ။ ได้ မၼ်းတေပဵၼ်သဵင် ပွတ်းပႃး ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတေဢွၵ်ႇသဵင်ဝႃႈ တၵႆႇၶိုၼ်ႈလၢႆလၢႆ ဢမ်ႇပႃးဢႃပွတ်း ဢမ်ႇပႃးသဵင်ဢႃပွတ်းၼႆႉ မၼ်းတေဝႃႈ ได้ ได้ ၼႆၶႃႈၼေႃႈ။ ได้ ၼႆၶႃႈၼေႃႈ။ ได้ ได้ ပေႃးႁဝ်းႁွင်ႉ ได้ ၼႆႉ မၼ်းတေသဵင် မၼ်းတေ ပွတ်းပွတ်း သဵင်ၶၢတ်ႇ ၼႆၶႃႈၼေႃႈ။ ဢၼ်ၼႆႉ မၼ်းတေဢွၵ်ႇသဵင် မိူၼ်ပႃးဢႃပွတ်း ၼႆၶႃႈၼေႃႈ။ ได้ ၼႆၶႃႈၼေႃႈ။ ได้หรือยัง ၼႆၶႃႈ။ ได้หรือยัง ၼႆၶႃႈၼေႃႈ။ ၵေႃႈပွင်ႇဝႃႈ ได้ ၼႆႉ တီႈၼႆႈၵေႃႈတေပဵၼ် ต ไอ ไต ၼႆၶႃႈ။ ต တၵႆႇၶိုၼ်ႈ မိူၼ်ၵႆႇၶိုၼ်ႈ ၼႆၶႃႈၼေႃႈ။ สระไอ ၼႆႉ မၼ်းၵေႃႈတေပဵၼ် ไอ ไม้ไม้ ၵေႃႈတေပဵၼ် မိူၼ်ၵႆႇၶိုၼ်ႈ ၼႆၶႃႈၼေႃႈ။ ယဝ်ႉၵေႃႈသႂ်ႇ ไม้โท တၢင်းၼိူဝ် ၼႆၶႃႈၼေႃႈ။ ต ไอ ไต ไม้โท ได้ ၼႆၶႃႈၼေႃႈ။ မိူၼ်ၼင်ႇၸမ်ႈတႆး ၼႆၶႃႈၼေႃႈ။ หรือยัง ၼႆၶႃႈ။ မၼ်းပွင်ႇဝႃႈ หรือยัง ၵေႃႈ ယဝ်ႉႁႃႉ ၼႆၶႃႈၼေႃႈ။ ၵေႃႈ ได้หรือยัง ၵေႃႈပွင်ႇဝႃႈ လႆႈယဝ်ႉႁႃႉ ၼႆၶႃႈၼေႃႈ။ ယဝ်ႉၵေႃႈ ႁၢင်ႈႁႅၼ်းမႃး မီးထႅင်ႈၶေႃႈၼိုင်ႈ ၼႆၶႃႈၼေႃႈ။ မိူၼ်ဝႃႈ ใช่ ၼႆၶႃႈၼေႃႈ။ ใช่ ၼႆၶႃႈ ပွင်ႇဝႃႈ ၸႂ်ႈ ၼႆၶႃႈၼေႃႈ။ ၸႂ်ႈယဝ်ႉ မႅၼ်ႈယဝ်ႉ ၼႆၶႃႈၼေႃႈ။ ใช่ ၼႆၶႃႈၼေႃႈ။ ช ไอ ไช ไม้โท ใช่ ၼႆၶႃႈၼေႃႈ။ ใช่ ใช่หรือยัง ใช่แล้ว ၼႆၶႃႈၼေႃႈ။ ၵေႃႈ တီႈၼႆႈၼႆႉ ช ช้าง ၼႆၶႃႈၼေႃႈ။ ช ช้าง ယဝ်ႉၵေႃႈ ไอ ไม้ม่อน ၼႆၶႃႈၼေႃႈ။ ၵေႃႈတေပဵၼ်ၵႆႇၶိုၼ်ႈ ၼႆၶႃႈၼေႃႈ။ ช ไอ ไช ၼႆၶႃႈၼေႃႈ။ ไม้โท ၼႆႉ တေပဵၼ်ၸမ်ႈတႂ်ႈ ၼႆၶႃႈၼေႃႈ။ ใช่ ၼႆၶႃႈၼေႃႈ။ ใช่ ၵေႃႈ ပွင်ႇဝႃႈ ၸႂ်ႈယဝ်ႉ ၼႆၶႃႈၼေႃႈ။ မႅၼ်ႈယဝ်ႉ ၼႆၶႃႈၼေႃႈ။ ပေႃးတီႈၼႆႈ ၶဝ်တေထၢမ်ဝႃႈ ใช่หรือไม่ ၼႆၶႃႈၼေႃႈ။ ใช่หรือไม่ ၼႆၶႃႈၼေႃႈ။ ၵေႃႈ ใช่หรือไม่ ใช่ ၼႆႉ ပွင်ႇဝႃႈ ၸႂ်ႈ ၼႆၶႃႈၼေႃႈ။ หรือไม่ ၸႂ်ႈႁိုဝ် ၼႆၶႃႈၼေႃႈ။ ไม่ ၼႆႉၵေႃႈ ဢမ်ႇၸႂ်ႈ ၼႆၶႃႈၼေႃႈ။ ၵေႃႈတေပဵၼ်ဝႃႈ ใช่หรือไม่ ၼႆၶႃႈၼေႃႈ။ ใช่หรือไม่ ၵေႃႈပွင်ႇဝႃႈ ၸႂ်ႈ ဢမ်ႇၸႂ်ႈ ၼႆၶႃႈၼေႃႈ။ ပေႃးဝႃႈတီႈတႄႉ หรือ หรือ ဢၼ်ၼႆႉၶႃႈၼေႃႈ။ หรือ ၼႆၶႃႈၼေႃႈ။ ဢၼ်ၼႆႉ မၼ်းတေပွင်ႇဝႃႈ ႁိုဝ် ၼႆၶႃႈၼေႃႈ။ ၸႂ်ႈႁိုဝ် ဢမ်ႇၸႂ်ႈ ၼႆၶႃႈၼေႃႈ။ မၼ်းတေပွင်ႇဝႃႈ ใช่ ၵေႃႈၸႂ်ႈ ไม่ ၼႆႉ ဢမ်ႇၸႂ်ႈ ၼႆၶႃႈၼေႃႈ။ ၵေႃႈ ใช่หรือไม่ ၼႆၵေႃႈ ၸႂ်ႈႁိုဝ် ဢမ်ႇၸႂ်ႈ ၼႆၶႃႈၼေႃႈ။ ၵေႃႈ ပေႃးဝႃႈပွတ်းပွတ်းၵႂႃႇၼၼ်ႉၵေႃႈ ၸႂ်ႈဢမ်ႇၸႂ်ႈ ၼႆၶႃႈၼေႃႈ။ ၸႂ်ႈႁိုဝ် ဢမ်ႇၸႂ်ႈ ၼႆ ယဝ်ႉၵေႃႈ ၸႂ်ႈဢမ်ႇၸႂ်ႈ ၼႆၶႃႈၼေႃႈ။ ၸႂ်ႈႁိုဝ် ဢမ်ႇၸႂ်ႈ တေမီးသီႇတူဝ်၊ ပေႃးဝႃႈ ၸႂ်ႈဢမ်ႇၸႂ်ႈ တေမီးသၢမ်တူဝ် ၼႆၶႃႈၼေႃႈ။ ၵေႃႈ တီႈပွင်ႇၼႆႉ ၵႂၢမ်းတႆးႁဝ်း ပွင်ႇၵၼ်မူတ်း ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမီးထႅင်ႈ ၼႆၶႃႈၼေႃႈ။ ႁၢင်ႈႁႅၼ်းမႃး ၼႆၶႃႈၼေႃႈ။ ၶႂ်ႈၼမ်ဢိတ်းၼိုင်ႈယူႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ค่ะ ၼႆၶႃႈ ค ควาย ၼႆၶႃႈၼေႃႈ။ ဢၼ်ၼႆႉ ဢဝ် ค ควาย တႅမ်ႈဝႆႉၼႆ ค่ะ တိုတ်ႉ ၼႆၶႃႈၼေႃႈ။ ဢၼ်ၼႆႉ สระอุ ၼႆၶႃႈၼေႃႈ။ ယဝ်ႉၵေႃႈ ဢဝ် น เณร ၼႆၶႃႈၼေႃႈ။ ႁဝ်းလူဝ်ႇလႆႈတွင်း ၼႆၶႃႈၼေႃႈ။ ၼ မၼ်းမီးလၢႆတူဝ် ၼႆၶႃႈၼေႃႈ။ ပေႃးဝႃႈတီႈတႄႉ ၼ မၼ်းမီးသွင်တူဝ်ၵေႃႈ ယႃႇပေၵွင် ၼႆၶႃႈၼေႃႈ။ တေမီး น หนู ႁႄႈ น เณร ၼႆၶႃႈၼေႃႈ။ น หนู ႁႄႈ น เณร မီးသွင်တူဝ် ၼႆၶႃႈၼေႃႈ။ ႁဝ်းၶႃႈ ပေႃးႁဝ်းၶႃႈၵႆႉဢၢၼ်ႇၼႆ ႁဝ်းၶႃႈတေတွင်းယူႇဝႃႈ ပေႃးတႅမ်ႈၸိူင်ႉႁိုဝ် တေလႆႈၸႂ်ႉ น ၸႂ်ႉသဵင် ၼ တူဝ်လႂ် ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ค่ะ တိုတ်ႉ ၼ แพท ขุน ၼၼ်ႉၵူၺ်း ၼင်ႇၵဝ်ႇ ၼႆၶႃႈၼေႃႈ။ ၵူၺ်းၵႃႈ ၶဝ်ဢဝ် น เณร ၼႆၶႃႈၼေႃႈ။ ယဝ်ႉၵေႃႈ ဢဝ် ค ควาย ၸႂ်ႉ ၼႆၶႃႈ။ ယႃႉ တိုတ်ႉ တိုတ်ႉ ၼႆႉ ပဵၼ်တူဝ်လဵဝ် ၼႆၶႃႈၼေႃႈ။ ค่ะ တိုတ်ႉ ၼ แพท ขุน ၼႆၵေႃႈ ค อุ น คุณ ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ อ อ่าง ၼႆႉၶဝ် สระเอา ၼႆၶႃႈၼေႃႈ။ อ เอา เอา อ เอา เอา ၼႆၶႃႈၼေႃႈ။ อ เอา เอา ၼႆၶႃႈၼေႃႈ။ อ เอา เอา ၼႆႉ คุณเอาไปใช่หรือไม่ ၼႆၶႃႈၼေႃႈ။ ใช่หรือไม่ ၼႆၶႃႈၼေႃႈ။ ၸွင်ႇႁၼ်ၶႃႈ။ ဢၼ်ၼႆႉၵေႃႈ ใช่ ၼႆၶႃႈၼေႃႈ။ หรือไม่ ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉပဵၼ် คุณเอาไป ၼႆၶႃႈၼေႃႈ။ คุณเอาไป ၼႆၶႃႈၼေႃႈ။ ใช่หรือไม่ ၼႆၶႃႈၼေႃႈ။ ၵေႃႈတႅမ်ႈဝႆႉယူႇ ၼႆၶႃႈၼေႃႈ။ คุณเอาไป ၼႆၶႃႈ ใช่หรือไม่ ၼႆၶႃႈၼေႃႈ။ ၵေႃႈတီႈၼႆႈၵေႃႈ မႃးပွင်ႇၵၼ်သိုဝ်ႈသိုဝ်ႈ ၼႆၶႃႈၼေႃႈ။ ၵေႃႈ คุณ ၼႆႉၵေႃႈ ပွင်ႇဝႃႈ သူ ၼႆၶႃႈၼေႃႈ။ คุณ သူ ၼႆၶႃႈၼေႃႈ။ เอา ၼႆၶႃႈၼေႃႈ။ อ เอา เอา ၼႆၶႃႈၼေႃႈ။ เอา ဢၼ်ၼၼ်ႉၵေႃႈ ပွင်ႇဝႃႈ เอา ၼႆၶႃႈၼေႃႈ။ ไป ၼႆႉၵေႃႈ กว่า ၼႆၶႃႈၼေႃႈ။ သူဢဝ်ၵႂႃႇ ၼႆၶႃႈၼေႃႈ။ คุณเอาไป ၵေႃႈ သူဢဝ်ၵႂႃႇ ၼႆၶႃႈၼေႃႈ။ ใช่หรือไม่ ၼႆၶႃႈၼေႃႈ။ ၵေႃႈ ၸႂ်ႈဢမ်ႇၸႂ်ႈ ၼႆၶႃႈၼေႃႈ။ မိူၼ်ၸိူင်ႉႁဝ်းထၢမ်ဝႃႈ သူဢဝ်ၵႂႃႇ ၸႂ်ႈဢမ်ႇၸႂ်ႈ ၼႆၶႃႈၼေႃႈ။ မိူၼ်ၸိူင်ႉၶူဝ်းၶွင်ႁဝ်းႁၢႆ ၼႆၶႃႈ ႁဝ်းႁႃၶွင်ဢီႈသင်ဢမ်ႇႁၼ် ၸိူင်ႉၼႆ ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇထၢမ်တူၺ်းတီႈဢူၺ်းၵေႃႉႁဝ်း ႁိုဝ် ဢၼ်ႁဝ်းယူႇၸွမ်းၵၼ် ၼင်ႈၸွမ်းၵၼ် ယူႇႁိမ်းၵၼ်ၼၼ်ႉ ၼႆၶႃႈၼေႃႈ။ ဝႃႈထၢမ်မၼ်းဝႃႈ သူဢဝ်ၵႂႃႇ ၸႂ်ႈဢမ်ႇၸႂ်ႈ ၼႆၶႃႈ။ မိူၼ်ၸိူင်ႉဝႃႈ ပပ်ႉလိၵ်ႈႁဝ်းႁၢႆ ၼႆၶႃႈၼေႃႈ။ ပပ်ႉလိၵ်ႈႁဝ်း သူဢဝ်ၵႂႃႇ ၸႂ်ႈဢမ်ႇၸႂ်ႈ ၼႆၶႃႈ။ ႁဝ်းၵေႃႈထၢမ်ဝႃႈ สมุดของฉัน คุณเอาไปใช่หรือไม่ ၼႆၶႃႈၼေႃႈ။ คุณเอาไป คุณเอาไปใช่หรือไม่ ၼႆၶႃႈၼေႃႈ။ ၵေႃႈပွင်ႇဝႃႈ သူဢဝ်ၵႂႃႇ ၸႂ်ႈဢမ်ႇၸႂ်ႈ ၼႆၶႃႈၼေႃႈ။ ใช่หรือไม่ ၼႆၶႃႈၼေႃႈ။ ယဝ်ႉၵေႃႈ ပွၵ်ႈငၢႆႈငၢႆႈၵေႃႈ မၼ်းတေမီးထႅင်ႈၵႂၢမ်းထၢမ်ၼႆၶႃႈၼေႃႈ မိူၼ်ၵၼ်ၼႆၶႃႈၼေႃႈ။ ပေႃးဝႃႈ ใช่หรือไม่ ၼႆၶႃႈၼေႃႈ မၼ်းတေမိူၼ်ၸိူင်ႉၵႂၢမ်းပိူၼ်ႈၸႂ်ႉမိူဝ်ႈပၢၼ်မိူဝ်ႈၵွၼ်ႇၼႆၶႃႈၼေႃႈ။ ၵူၺ်းၵႃႈ ပေႃးသမႆမႂ်ႇၼႆၶႃႈၼေႃႈ ၵၢပ်ႈပၢၼ်မႂ်ႇမိူဝ်ႈလဵဝ်ၼႆႉ ပိူၼ်ႈတေႁွင်ႉဝႃႈ คุณเอาไปใช่ไหม ၼႆၶႃႈၼေႃႈ။ ใช่ไหม ၼႆၶႃႈၼေႃႈ။ ၶဝ်ဢမ်ႇတေထၢမ်ဝႃႈ ใช่หรือไม่ ၼႆ ၶဝ်ဢမ်ႇထၢမ်ၼႆၶႃႈၼေႃႈ ၸႂ်ႈဢမ်ႇၸႂ်ႈၼႆၼၼ်ႉၶႃႈၼေႃႈ။ ၵေႃႈ မၼ်းတေတႅမ်ႈဝႃႈ คุณเอาไปใช่ไหม ၼႆၶႃႈၼေႃႈ။ คุณเอาไปใช่ไหม ၼႆၶႃႈၼေႃႈ။ ထၢမ်သိုဝ်ႈသိုဝ်ႈၼႆၶႃႈၼေႃႈ။ ၸႂ်ႈဢမ်ႇၸႂ်ႈၼႆ မၼ်းထၢမ်ဝႃႈ ၸွင်ႇၸႂ်ႈၼႆၶႃႈၼေႃႈ။ ใช่ไหม ၼႆၵေႃႈ ပွင်ႇဝႃႈ ၸွင်ႇၸႂ်ႈၼႆၶႃႈၼေႃႈ။ ၸွင်ႇၸႂ်ႈၼႆၶႃႈၼေႃႈ။ คุณเอาไปใช่ไหม ၼႆၶႃႈၼေႃႈ။ ၵေႃႈပွင်ႇဝႃႈ သူဢဝ်ၵႂႃႇ ၸွင်ႇၸႂ်ႈၼႆၶႃႈၼေႃႈ။ ใช่ไหม ၼႆ ၸွင်ႇၸႂ်ႈၼႆၶႃႈၼေႃႈ။ ใช่ไหม ၼႆၶႃႈၼေႃႈ။ ၸွင်ႇၸႂ်ႈၼႆၶႃႈၼေႃႈ။ ใช่ไหม ၼႆၶႃႈၼေႃႈ။ တီႈၼႆႈ มอ ไอ ไม ၼႆၶႃႈၼေႃႈ။ ဢၼ်ၼႆႉ သရႃႇ ဢၢႆႇ မႆႉ မရၢႆး ၼႆၶႃႈၼေႃႈ။ มอ ไอ ไม ၼႆၶႃႈၼေႃႈ။ ပေႃးဢမ်ႇပႃး หอหีบ ၼႆၶႃႈၼေႃႈ မၼ်းလႆႈဢွၵ်ႇ ใช่ไหม ၼႆၶႃႈၼေႃႈ။ မၼ်းလႆႈဢွၵ်ႇၸိူင်ႉၼၼ်ၼႆၶႃႈ။ ပေႃးဢမ်ႇပႃး หอหีบ ၼႆၶႃႈၼေႃႈ။ ပႃး หอหีบ ၶဝ်ႈမႃးၼႂ်းၼႆႉၵေႃႈ တေပွင်ႇဝႃႈ ไหม ၼႆၶႃႈၼေႃႈ။ ပေႃးဢမ်ႇပႃး หอหีบ ၵေႃႈတေပဵၼ် ไม่ ၼႆၶႃႈၼေႃႈ။ ယွၼ်ႉပိူဝ်ႈ หอหีบ ပေႃးႁဝ်းၶႃႈဢဝ်မႃးသႂ်ႇတၢင်းၼႃႈၼၼ်ႉ မၼ်းတေဢမ်ႇဢွၵ်ႇပႃးသဵင်မၼ်းၼႆၶႃႈၼေႃႈ။ မၼ်းတေမႃးၵမ်ႉတူဝ် มอ ม้า တၢင်းလင်ၼႆႉ ႁဵတ်းႁႂ်ႈသဵင် มอ ม้า ၼႆႉ ပဵၼ်သဵင်ယႂ်ႇၵႂႃႇၼႆၶႃႈၼေႃႈ။ ၸၢၵ်ႇတီႈဝႃႈမၼ်းဝႃႈ ไม่ ၼႆၵေႃႈ ၵၢႆပဵၼ် ไหม ၼႆၵႂႃႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ หอหีบ ၼႆႉ ပဵၼ်တူဝ်သဵင်တတ်း သဵင်ၸမ်ႈၼႃႈၼႆၶႃႈၼေႃႈ။ ပဵၼ်သဵင်လဵၵ်ႉ ႁဵတ်းႁႂ်ႈသဵင်ယႂ်ႇ သဵင်သုင်ၶိုၼ်ႈၼႆၶႃႈၼေႃႈ။ ပဵၼ်သဵင်တတ်းၸမ်ႈၼႃႈမၼ်းဢွၵ်ႇၼႆၶႃႈၼေႃႈ။ ใช่ไหม ၼႆၶႃႈၼေႃႈ။ คุณเอาไปใช่ไหม ၼႆၶႃႈၼေႃႈ။ သူဢဝ်ၵႂႃႇ ၸွင်ႇၸႂ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁၢင်ႈႁႅၼ်းမႃးၼႆၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈ คุณทำเองใช่หรือไม่ ၼႆၶႃႈၼေႃႈ။ คุณ ၼႆၶႃႈၼေႃႈ။ ၶႃႈ တိုတ်ႉၼႃႈၽႅတ်ႈၼႆၶႃႈၼေႃႈ။ คอ อุ นอ คุณ ทำ ၼႆၶႃႈၼေႃႈ။ เอง ၼႆၶႃႈၼေႃႈ။ ဢ ဢေတၢင်ႇ င ၽႅတ်ႈ เอง ၼႆၶႃႈၼေႃႈ။ ၼႆႉ မႆႉတႆႇၶူးတၢင်းၼိူဝ်ၼႆၶႃႈၼေႃႈ။ ၵေႃႈပဵၼ် เอง ၼႆၶႃႈၼေႃႈ။ คุณทำเองใช่หรือไม่ ၼႆၶႃႈၼေႃႈ။ ၵေႃႈ คุณทำเองใช่หรือไม่ ၼႆၶႃႈၼေႃႈ။ ၵေႃႈ သူႁဵတ်း ၼႆၶႃႈၼေႃႈ။ คุณทำ ၼႆၵေႃႈ ပွင်ႇဝႃႈ သူႁဵတ်း ၼႆၶႃႈၼေႃႈ။ เอง เอง ၼႆႉ ပဵၼ်တူဝ်ႁဝ်းႁင်းၵူၺ်း ၼႆၶႃႈၼေႃႈ။ ႁင်းၵူၺ်း ၼႆၶႃႈၼေႃႈ။ เอง ฉันทำเอง ၼႆၶႃႈၼေႃႈ။ ဝႃႈ เอง ตัวเอง ၼႆ ပေႃးဝႃႈ ตัวเอง ၼႆၵေႃႈ ပဵၼ်တူဝ်ႁဝ်းႁင်းၵူၺ်းႁဝ်းၼၼ်ႉၶႃႈ။ ႁင်းၵူၺ်း ၼႆၶႃႈၼေႃႈ။ ပွင်ႇဝႃႈ ႁင်းၵူၺ်း ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ ၵူၺ်းၵေႃႉလဵဝ်ၼၼ်ႉၶႃႈၼေႃႈ။ သူႁဵတ်း ၼႆၶႃႈၼေႃႈ။ ႁင်းၵူၺ်း ၼႆၶႃႈၼေႃႈ။ คุณทำเอง ၼႆၶႃႈၼေႃႈ။ မိူၼ်ၼင်ႇႁဝ်းဝႃႈ မိူၼ်ၼင်ႇ ၵေႃႉၼိုင်ႈ ၵႂႃႇတိူဝ်ႉၺႃးသေသင်သင် ၼႆၶႃႈၼေႃႈ။ မၼ်းဢဝ်မိတ်ႈပၢတ်ႇၺႃးမိုဝ်း ႁိုဝ်သင်ႁိုဝ်ၸိူင်ႉၼၼ်ၵေႃႈ ႁဝ်းၵေႃႈပွင်ႇဝႃႈ คุณทำเอง ၼႆ ฉันไม่ได้ทำ ၼႆ မိူၼ်ၸိူင်ႉဝႃႈ ႁဝ်းဢမ်ႇလႆႈႁဵတ်းတီႈၶဝ်သေ ၶဝ်ၸဵပ်းႁင်းၵူၺ်းၶဝ်ၵေႃႈ ပွင်ႇဝႃႈ คุณทำเอง ၼႆၶႃႈၼေႃႈ။ ၵေႃႈ သူႁဵတ်းႁင်းၵူၺ်း ၼႆၶႃႈၼေႃႈ။ သူႁဵတ်းႁင်းၵူၺ်း ၼႆၶႃႈၼေႃႈ။ ပေႃးတီႈၼႆႈၼႆႉ မၼ်းတေဝႃႈ คุณทำเองใช่หรือไม่ ၼႆၶႃႈၼေႃႈ။ ၵေႃႈပွင်ႇဝႃႈ သူႁဵတ်းႁင်းၵူၺ်း ၼႆၶႃႈၼေႃႈ။ ၸႂ်ႈဢမ်ႇၸႂ်ႈ ၼႆၶႃႈၼေႃႈ။ ใช่หรือไม่ တၢင်းလင်ၼႆႉၵေႃႈ တတ်းဢွၵ်ႇၵႂႃႇပဵၼ် ၸႂ်ႈဢမ်ႇၸႂ်ႈ ၼႆၶႃႈၼေႃႈ။ သူႁဵတ်းၼႆႉၵေႃႈ ပဵၼ် คุณทำ ၼႆၶႃႈၼေႃႈ။ เอง ၼႆႉၵေႃႈ ပဵၼ်ႁင်းၵူၺ်း ၼႆၶႃႈၼေႃႈ။ သူႁဵတ်းႁင်းၵူၺ်း ၸႂ်ႈဢမ်ႇၸႂ်ႈ ၼႆၶႃႈၼေႃႈ။ ၵေႃႈပဵၼ် คุณทำเองใช่หรือไม่ ၼႆၶႃႈၼေႃႈ။ ၵေႃႈ ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈဢၼ်ပွတ်းၵႂႃႇၼႆႉၼၼ်ႉၵေႃႈ တႅၼ်းတီႈဝႃႈ ใช่หรือไม่ ၼၼ်ႉၵေႃႈ ၶဝ်တေၸႂ်ႉဝႃႈ ใช่ไหม ၼႆၶႃႈၼေႃႈ။ คุณทำเองใช่ไหม ၼႆၶႃႈၼေႃႈ။ သူႁဵတ်းႁင်းၵူၺ်း ၼႆၶႃႈၼေႃႈ။ ဢၼ်ၼႆႉ คุณทำเอง သူႁဵတ်းႁင်းၵူၺ်း ဢၼ်ၼၼ်ႉၵေႃႈ သူႁဵတ်းၵူၺ်း ၼႆၶႃႈၼေႃႈ။ ใช่ไหม ၼႆၶႃႈၼေႃႈ။ ၸွင်ႇၸႂ်ႈ ၼႆၶႃႈၼေႃႈ။ သူႁဵတ်းၵူၺ်း ၸွင်ႇၸႂ်ႈ ၼႆၶႃႈၼေႃႈ။ သူႁဵတ်းႁင်းၵူၺ်း ၸွင်ႇၸႂ်ႈ ဢမ်ႇၼၼ် သူႁဵတ်းၵူၺ်း ၸွင်ႇၸႂ်ႈ ၼႆ မိူၼ်ၵၼ် ၼႆၶႃႈၼေႃႈ။ คุณทำเองใช่ไหม ၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈ ၵႂႃႇႁၼ်ပိူၼ်ႈႁဵတ်းဢီႈသင်သေဝႆႉဝႆႉ တီႈႁိူၼ်းပိူၼ်ႈၼၼ်ႉ ၼႆၶႃႈၼေႃႈ။ ႁၼ်မၼ်းႁၢင်ႈလီ ႁိုဝ်ဝႃႈ ႁၼ်မၼ်းထုၵ်ႇၸႂ် ၼႆၶႃႈၼေႃႈ။ ႁဝ်းၵေႃႈထၢမ်ၸဝ်ႈၶွင်ႁိူၼ်းပိူၼ်ႈဝႃႈ သူႁဵတ်းႁင်းၵူၺ်းႁႃႉ ၼႆၶႃႈၼေႃႈ။ သူႁဵတ်းႁင်းၵူၺ်း ၸွင်ႇၸႂ်ႈ ၼႆၶႃႈၼေႃႈ။ ႁဝ်းၵေႃႈထၢမ်ဝႃႈ คุณทำเองใช่ไหม ဢၼ်ၼၼ်ႉၵေႃႈ คุณทำเองเหรอ ၼႆၶႃႈၼေႃႈ။ คุณทำเองเหรอ ၼႆ သူႁဵတ်းႁင်းၵူၺ်းႁႃႉ ၼႆၶႃႈၼေႃႈ။ ပေႃးဢဝ်ငၢႆႈငၢႆႈၵေႃႈ คุณทำเองใช่ไหม ၼႆၶႃႈၼေႃႈ။ ၵေႃႈမၼ်းၵေႃႈတေပဵၼ် ယိင်ႈငႄႈဢိတ်းၼိုင်ႈ ၼႆၶႃႈၼေႃႈ။ သူႁဵတ်းႁင်းၵူၺ်း ၸွင်ႇၸႂ်ႈၶႃႈႁိုဝ် ၼႆၶႃႈၼေႃႈ။ ၵႂၢမ်းတႆးႁဝ်းၶႃႈ တေယိင်ႈငႄႈဢိတ်း ၼႆၶႃႈၼေႃႈ။ ၸွင်ႇၸႂ်ႈဝႃႈ ပႃးၶႃႈႁိုဝ် ၼႆ တၢင်းလင် ၼႆၶႃႈၼေႃႈ။ ၵူၺ်းၵႃႈ ၽႃႇသႃႇထႆး ဢမ်ႇမီး ၼႆၶႃႈၼေႃႈ။ คุณทำเองใช่ไหมครับ ၼႆၶႃႈ။ ใช่ไหมคะ ၼႆၶႃႈၼေႃႈ။ မၼ်းတေမီး တၢင်းလင်ၼႆႉ သႂ်ႇလႆႈပႃး ၼႆၶႃႈၼေႃႈ။ ၵေႃႈ ဝႃႈ ครับ ႁိုဝ် ค่ะ ၵေႃႈလႆႈ ၼႆၶႃႈၼေႃႈ။ ပေႃးဝႃႈ ႁႂ်ႈမၼ်းယိင်ႈငႄႈ ၼႆၶႃႈၼေႃႈ။ คุ คุณทำเองใช่ไหมเนี่ย ၼႆၶႃႈၼေႃႈ။ คุณทำเองใช่ไหมครับ ၼႆၶႃႈ။ คุณทำเองใช่ไหมคะ ၼႆၶႃႈၼေႃႈ။ ပေႃးပဵၼ်ၽူႈယိင်းၼႆၶႃႈၼေႃႈ ၵေႃႈ ႁဝ်းၵေႃႈ ပေႃးသႂ်ႇပႃးႁၢင်ႇသဵင်ဝႃႈ ครับ ครับ ၼႆႉ ဢၼ်ၼၼ်ႉၵေႃႈ မၢႆၵႂၢမ်းဝႃႈ ၶႃႈ ၶႃႈဢေႃႈ ၼႆႉ မိူၼ်ၸိူင်ႉၵႂၢမ်းတႆးႁဝ်းၶႃႈ ၸိူင်ႉၼၼ်ၼႆၶႃႈၼေႃႈ။ မၼ်းတေႁဵတ်းႁႂ်ႈယိင်ႇငႄႈလူင်းၵႂႃႇၼႆၶႃႈၼေႃႈ။ ပေႃးႁဝ်းၶႃႈၵႂႃႇထၢမ်ဝႃႈ คุณทำเองใช่ไหม ၼႆႉ မိူၼ်ၸိူင်ႉႁဝ်းၶႃႈပဵၼ်ၽူႈယႂ်ႇသေ ၵႂႃႇထၢမ်လုၵ်ႈဢွၼ်ႇၼႆၶႃႈၼေႃႈ။ မိူၼ်ၸိူင်ႉၸၼ်ႉႁဝ်းသုင်ၼႆၶႃႈၼေႃႈ။ คุณทำเองใช่ไหม ၼႆၶႃႈၼေႃႈ။ မိူၼ်ၸိူင်ႉၵႂႃႇထၢမ်ၵႂႃႇၸႅတ်ႈပိူၼ်ႈၸိူင်ႉၼၼ်ၼႆၶႃႈၼေႃႈ။ ပေႃးႁဝ်းၶႃႈၶႂ်ႈထၢမ်ဝႃႈငၢႆႈငၢႆႈၼႆၵေႃႈ คุณทำเองใช่ไหมครับ ၼႆၶႃႈၼေႃႈ။ คุณทำเองใช่ไหมคะ ၼႆၵေႃႈ မၼ်းၵေႃႈတေယိင်ႇငႄႈလူင်း။ မိူၼ်ၸိူင်ႉဝႃႈ မႂ်းႁဵတ်းႁင်းၵူၺ်းၸွင်ႇၸႂ်ႈ၊ ဢမ်ႇၼၼ်ၵေႃႈ သူႁဵတ်းႁင်းၵူၺ်းၸွင်ႇၸႂ်ႈ ၼႆၶႃႈ။ ဢမ်ႇၼၼ်ၵေႃႈ ႁဝ်းၶႃႈထၢမ်ယိင်ႇငႄႈၵေႃႈ တေဝႃႈ သူႁဵတ်းၵူၺ်းၸွင်ႇၸႂ်ႈၶႃႈႁႃႉ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးပဵၼ်ပီႈၼႃႉလုင်းဢႃ ၸိူင်ႉႁိုဝ်ၵေႃႈယဝ်ႉ ၼႆၶႃႈၼေႃႈ။ မိူၼ်ၼင်ႇႁဝ်းၶႃႈၶႂ်ႈထၢမ်ဝႃႈ မိူၼ်ၼင်ႇၵေႃႉယႂ်ႇၵႂႃႇႁဝ်း ႁဝ်းၶႃႈၵေႃႈၶႂ်ႈထၢမ်ဝႃႈ ပီႈႁဝ်းႁဵတ်းၵူၺ်းၸွင်ႇၸႂ်ႈၶႃႈႁႃႉ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၼႃႉႁဝ်းႁဵတ်းၵူၺ်းၸွင်ႇၸႂ်ႈၶႃႈႁိုဝ် ၼႆၶႃႈၼေႃႈ။ မၼ်းတေပႃးႁႃႉ ဢမ်ႇၼၼ်ၵေႃႈ ၶႃႈႁိုဝ် ၼႆ ၸိူင်ႉၼၼ်တင်းလင် ၼႆၶႃႈၼေႃႈ။ မၼ်းၵေႃႈတေယိင်ႇငႄႈလူင်းၵႂႃႇ ၼႆၶႃႈၼေႃႈ။ ၵဵဝ်ႇၵပ်းၵႂၢမ်းထၢမ် ၼႆၶႃႈၼေႃႈ။ ႁဝ်းၶႃႈၵႂႃႇလၢႆတီႈလၢႆတၢင်း ၼႆၶႃႈၼေႃႈ။ ပေႃးႁဝ်းၶႃႈၸႂ်ႉၵႂၢမ်းထၢမ် ဢမ်ႇထုၵ်ႇမႅၼ်ႈႁူပိူၼ်ႈၼႆ ပိူၼ်ႈတေဢမ်ႇဢၢပ်ႈတွပ်ႇႁဝ်း ၼႆၶႃႈၼေႃႈ။ ႁဝ်းၶႃႈလူဝ်ႇမေႃထၢမ် ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းမႃး ၼႆၶႃႈၼေႃႈ။ မႃးၽၢၵ်ႇၵၼ်ၼႆ ၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးလွင်ႈၽိတ်းပိူင်ႈၸိူင်ႉႁိုဝ် ၶွင်ႉၶမ်ၸႂ်ၸိူင်ႉႁိုဝ်ၼႆၵေႃႈ ယႃႇလိုမ်းၶွမ်းမႅၼ်ႉ ၼႆၶႃႈၼေႃႈ။ တႂ်ႈၶလိပ်ႉဝီႇတီႇဢူဝ်ႇသေ ထၢမ်မႃးလႆႈ ၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇပွင်ႇၸႂ်ၸိူင်ႉႁိုဝ် ၶႂ်ႈႁႂ်ႈသပ်းလႅင်းၼႄၸိူင်ႉႁိုဝ်ၵေႃႈ ၶွမ်းမႅၼ်ႉထၢမ်မႃးလႆႈ ၼႆၶႃႈၼေႃႈ။ ၸွမ်းၼင်ႇၶႃႈႁဝ်းပွင်ႇၸႂ်ၵေႃႈ တေသပ်းလႅင်းၼႄပၼ်ယူႇ ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်း ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းမႃးၵႃႈၼႆႉ ၼႆၶႃႈၼေႃႈ။ ဢေႃႈၶႃႈ ယႃႇလိုမ်းတဵၵ်းတိတ်းတၢမ်းသေၵမ်း ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်း ၼႆၶႃႈၼေႃႈ။ မႂ်ႇသုင်ၶႃႈ။